မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၵႃႈၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်လွင်ႈတၢင်း ငဝ်းလၢႆး ၵၢၼ်မိူင်းၵၢၼ်သိုၵ်း ပၢင်တိုၵ်း ဢၼ်ၵိူတ်ႇၶိုၼ်ႈ တၢင်းတႃဝၼ်းဢွၵ်ႇၵၢင် မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် လွင်ႈၶိုပ်ႈၼႃႈ ဢိတ်ႇသရေးလႄႈ တင်းႁႃးမၢတ်ႉၶႃႈၼေႃႈ။ တင်းသွင်ၽၢႆႇၼႆႉ လႆႈမီးၶေႃႈတူၵ်းလူင်း ၵိုတ်းတိုၵ်းၵၼ် ယဝ်ႉၵေႃႈ လႆႈမီးၶေႃႈတူၵ်းလူင်း တွၼ်ႈတႃႇတေထွၼ်တပ်ႉသိုၵ်း ဢိတ်ႇသရေး ဢွၵ်ႇၼႂ်းသၼုၼ်ၵႃႇသႃႇ။ လိူဝ်ၼၼ်ႉၵေႃႈ လႆႈမီးၶေႃႈတူၵ်းလူင်းၵၼ်ပႃးဝႃႈ တေလႅၵ်ႈတူဝ်ယိူဝ်ႇၵၼ် ၽၢႆႇတၢင်းႁႃးမၢတ်ႉၶဝ် ဢၼ်ၺွပ်းဝႆႉၵူၼ်းမိူင်းဢိတ်ႇသရေး မိူဝ်ႈလဵဝ်မီးဝႆႉၼႂ်းၵမ်မိုဝ်း 42 ၵေႃႉ။ ၵူၺ်းၵႃႈ ၼႂ်း 42 ၵေႃႉၼၼ်ႉ တူဝ်လိပ်း ၵိုတ်း 22၊ တူဝ်တၢႆၵေႃႈမီး 20 ၵေႃႉၼေႃႈ။ တေဢဝ်တူဝ်တၢႆလႄႈ တူဝ်လိပ်းၼၼ်ႉ ဢၢပ်ႈပၼ်။ ႁဵတ်းသင်လႄႈ တူဝ်တၢႆသမ်ႉ တေဢဝ်ႁဵတ်းသင်လႃႇၼႆ ၵူၼ်းမိူင်းပိူၼ်ႈၼႆႉ ဢမ်ႇဝႃႈတေၵႂႃႇတၢႆတီႈလႂ်ၵေႃႈယဝ်ႉၶႃႈၼေႃႈ ပိူၼ်ႈၶိုၼ်းတေဢဝ်ၶိုၼ်းမိူဝ်း ပိူၼ်ႈတိုၼ်းတေဢဝ်ၶိုၼ်းမိူဝ်း ဝၢၼ်ႈၽၢႆႇဝဵင်းမၼ်း ဢဝ်မိူဝ်းပၼ်ပေႃႈၽၢႆႇမႄႈမၼ်းၼေႃႈ ပီႈၽၢႆႇၼွင်ႉမၼ်း တွၼ်ႈတႃႇတေႁဵတ်းၸွမ်းၼင်ႇ သႃႇသၼႃႇၸဝ်ႈၵဝ်ႇၼၼ်ႉၶႃႈၼေႃႈ။ ႁႂ်ႈပေႃးႁဵတ်း ၵဵဝ်ႇၵပ်းလွင်ႈၽိင်ႈငႄႈၽိင်ႈထုင်းၸဝ်ႈၵဝ်ႇ လွင်ႈသႃႇသၼႃႇတၢင်းယုမ်ႇယမ်ၸဝ်ႈၵဝ်ႇၼၼ်ႉၼႆႉ ႁႂ်ႈပေႃးၸၢင်ႈလုမ်းလႃး ပိူၼ်ႈတၢင်းမိူင်းတႆးႁဝ်းၵေႃႈ တေလႆႈဝႃႈ ႁဵတ်းပၼ်ပၢင်သွမ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ၵမ်းၼႆႉ တူဝ်လိပ်းၵေႃႈ ပိူၼ်ႈဢဝ်၊ တူဝ်တၢႆၵေႃႈ ပိူၼ်ႈဢမ်ႇဝႆႉၶႃႈၼေႃႈ၊ ပိူၼ်ႈတိုၼ်းတေဢဝ်မိူဝ်းၼႆႉ။ ၵမ်းၼႆႉ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းၸၼ်ၶႃႈၼေႃႈ၊ မိူဝ်ႈၽုၵ်ႈၼႆႉ ဝၼ်းၸၼ် တေမီးလွင်ႈလႅၵ်ႈတူဝ်ယိူဝ်ႇၵၼ်။ ၽၢႆႇတၢင်းႁႃးမၢတ်ႉၼႆႉ တေပၼ်တူဝ်ယိူဝ်ႇ ဢၼ်ၶဝ်ၺွပ်းၵႂႃႇတင်းမူတ်းၶႃႈၼေႃႈ။ ပႃးတူဝ်လိပ်းလႄႈတူဝ်တၢႆၼႆႉ 40 ၼေႃႈ၊ ဢၼ်တူဝ်တူင်ႉၵေႃႈ တေမီးယူႇ 22။ ၵမ်းၼႆႉ ၽၢႆႇတၢင်းဢိတ်ႇသရေးၶဝ်ၼႆႉ ၶဝ်တေၺွပ်းဝႆႉ 250 ၵေႃႉၼၼ်ႉ ပဵၼ်တွၼ်ႈတႃႇ ၶွင်ဝႃႈ တၢမ်ႇတၢႆၶႃႈၼေႃႈ။ ၵူၺ်းၵႃႈဝႃႈ တေဢမ်ႇဢဝ်တၢႆ ယဝ်ႉၵေႃႈ တေဢၢပ်ႈပၼ် 250 ၵေႃႉသေဢမ်ႇၵႃးၼႆ။ ၵမ်းၼႆႉ ဢၼ်ၶဝ်ၺွပ်းမႃးၼၼ်ႉ တေမီးမွၵ်ႈ 1000 ပၢႆ၊ ၼႂ်း 1000 ပၢႆၼၼ်ႉၵေႃႈ တေဢၢပ်ႈပၼ် မၼ်းပဵၼ်ၵူၼ်းၶွင်ႁႃးမၢတ်ႉၶဝ် ၵေႃႈတေဢၢပ်ႈပၼ်ၶဝ်ၶိုၼ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ၶဝ်တေႁဵတ်းပၢင်ဢၢပ်ႈၵူၼ်းၶဝ် တီႈၶဝ်လႆႈတူၵ်းလူင်းၵၼ် ပၢင်တိုၵ်းပႃႇလႅတ်ႉသတၢႆႇလႄႈ တင်းဢိတ်ႇသရေးၶႃႈၼေႃႈ။ မိူင်းပႃႇလႅတ်ႉသတၢႆႇ ၵူၺ်းၵႃႈဝႃႈ ဢၼ်တိုၵ်းၼၼ်ႉ ပဵၼ်ႁႃးမၢတ်ႉ။ ၼႂ်းၸုမ်းႁႃးမၢတ်ႉလႄႈ ဢိတ်ႇသရေးၼၼ်ႉ ၶဝ်တိုၵ်းၵၼ်မႃးၼႆႉ 2 ပီပၢႆ 4 ဝၼ်း မိူဝ်ႈၼႆႉၶႃႈၼေႃႈ၊ 2 ပီပၢႆ 4 ဝၼ်း။ ၵမ်းၼႆႉ ၼႂ်း 2 ပီပၢႆ 4 ဝၼ်းၼႆႉၼႆႉ ယွၼ်ႉပိူဝ်ႈ ပရထႃးၼႃးထိပတီး တူဝ်ႇၼႄႇ ထရမ်ႉၼႆႉ ယဝ်ႉၵေႃႈ ၸၢတ်ႈၸိုင်ႈလုမ်ႈၾႃႉၶဝ်သေ ယဝ်ႉၵေႃႈ တူဝ်ၵၢင်မၼ်းၼေႃႈ မိူၼ်ၸိူင်ႉၼင်ႇ ၵႃႇတႃႇၶဝ် ဢီးယိပ်ႉၶဝ် ၵျေႃႇတၼ်ႇၶဝ် လၢႆလၢႆမိူင်းၼေႃႈ တင်းမိူင်းဢႃႇရပ်ႉၶဝ် ယဝ်ႉၵေႃႈ ငူပ်ႉငီႉၵၼ် ၵူႈၽၢႆႇၽၢႆႇ ယဝ်ႉၵေႃႈ တူၵ်းလူင်းလႆႈၸႂ်ၵၼ် တွၼ်ႈတႃႇတေႁဵတ်းႁႂ်ႈ မိူင်းပႃႇလႅတ်ႉသတၢႆႇၼၼ်ႉ ၼိုင်ႈ ဝၼ်းတၢင်းၼႃႈၼၼ်ႉ တေပဵၼ်မိူင်းၵွၼ်းၶေႃၼေႃႈ ၶဝ်ၵေႃႈႁပ်ႉႁွင်းပၼ်။ သွင်မႃးၼႆႉ တေလႆႈတင်ႈပၼ် လူင်ပွင်ၸိုင်ႈပႃႇလႅတ်ႉသတၢႆႇ တေဢမ်ႇလႆႈၵဵဝ်ႇၶွင်ႈႁႃးမၢတ်ႉ။ ႁႃးမၢတ်ႉၼၼ်ႉ ဢမ်ႇဝႃႈတၢင်းၵူတ်ႉၵေႃႈယဝ်ႉ တၢင်းသိုဝ်ႈၵေႃႈယဝ်ႉ လပ်ႉလင်ၵေႃႈယဝ်ႉ တေႃႇၼႃႈၵေႃႈယဝ်ႉ တိုၼ်းတေဢမ်ႇလႆႈၶဝ်ႈမႃးမီးဢႃႇၼႃႇပႃႇဝႃႇတၢင်းၵၢၼ်မိူင်း ဢမ်ႇဝႃႈၵၢၼ်သိုၵ်းၵၢၼ်မိူင်း တိုၼ်းတေဢမ်ႇလႆႈမႃးယုင်ႈၼေႃႈ ႁႂ်ႈပူတ်းဝၢင်းၵွင်ႈၵၢင်ႇ။ ၼၼ်ႉၵေႃႈတူၵ်းလူင်း ၼၼ်ႉလႆႈ လွင်ႈၼႆႉလႆႈပႆႇလႆႈတူၵ်းလူင်းၵၼ် ၶူဝ်ပၢၵ်ႇတဵမ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈၽုၵ်ႈၼႆႉ တေပဵၼ်ပၢင်ဢၢပ်ႈတူဝ်ယိူဝ်ႇ တင်းသွင်ၽၢႆႇၼႆႉ ၶဝ်ၵေႃႈတေ မိူၼ်ၸိူင်ႉၼင်ႇ တီႈတၢင်းဢီးယိပ်ႉၶဝ်ၵေႃႈ ပဵၼ်ၸဝ်ႈႁိူၼ်းၼေႃႈ ႁွင်ႉဝႃႈ ၸဝ်ႈတၼ်ႇၼလူင် တွၼ်ႈတႃႇတေႁပ်ႉၵူႈၽၢႆႇၽၢႆႇမႃးဢုပ်ႇဢူဝ်းၵၼ် ယဝ်ႉၵေႃႈ တေဢုပ်ႇၵႂႃႇၶၵ်ႉတွၼ်ႈ တႃႇတေဝၢင်းၶိူင်ႈၵွင်ႈၵၢင်ႇ ၸုမ်းႁႃးမၢတ်ႉ။ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ၶဝ်ၵေႃႈယွမ်းႁဵတ်းၸွမ်းဢႃႈ။ ဢိတ်ႇသရေးၵေႃႈ ထွၼ်တပ်ႉသိုၵ်းဢွၵ်ႇမႃးယဝ်ႉၶႃႈၼႃႈ၊ ထွၼ်တပ်ႉသိုၵ်းဢွၵ်ႇတီႈသၼုၼ်ၵႃႇသႃႇမႃးယဝ်ႉ မႃးယူႇၸွမ်းလႅၼ်လိၼ် ၸွမ်းလႅၼ်လိၼ်ဢိတ်ႇသရေးလႄႈ ပႃႇလႅတ်ႉသတၢႆႇ ဢၼ်ၸပ်းၵၼ်ၼၼ်ႉၶႃႈၼေႃႈ၊ မႃးယူႇဝႆႉၸွမ်းလႅၼ်လိၼ်။ ၵမ်းၼႆႉ ပွႆႇဝႆႉပိုၼ်ႉတီႈၸိူဝ်းၼၼ်ႉ ပဵၼ်ပိုၼ်ႉတီႈဝၢင်ႈပဝ်ႇၼႃႈ၊ ၵူၼ်းမိူင်းၵေႃႈ ၶိုၼ်းမိူဝ်းၶိုၼ်းတင်းၼမ်ယဝ်ႉၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ ၼႂ်းၶၢဝ်းယၢမ်းဢၼ်တီႈ ၸၢတ်ႈၸိုင်ႈလုမ်ႈၾႃႉၶဝ် ဢႃႇရပ်ႉၶဝ် မုသလိမ်ႇၶဝ် လၢႆလၢႆမိူင်းၼၼ်ႉ တူၵ်းလူင်းလႆႈၸႂ်ၵၼ်ယဝ်ႉၼႆ ႁၼ်လီၵမ်ႉထႅမ် ၶေႃႈတုၵ်းယွၼ်းၶွင် ပရထႃးၼႃးထိပတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵႃႇၼၼ်ႉၶႃႈၼေႃႈ။ ႁၼ်လီယဝ်ႉ ၵမ်ႉထႅမ်ယဝ်ႉ ဢမ်ႇဝႃႈတေပဵၼ်ယူးရူပ်ႉ ဢမ်ႇဝႃႈတေပဵၼ်မိူင်းပႃႇလႅတ်ႉသတၢႆႇၼေႃႈ ၵူၼ်းမိူင်းသုၼ်ႇယႂ်ႇၵေႃႈႁပ်ႉႁွင်း။ ၵမ်းၼႆႉ ၵူၼ်းမိူင်းဢိတ်ႇသရေးၼႆႉၵေႃႈ ႁပ်ႉႁွင်းလွင်ႈ ၶေႃႈတုၵ်းယွၼ်းၶွင် ပရထႃးၼႃးထိပတီး တူဝ်ႇၼႄႇ ထရမ်ႉၼေႃႈ ၸွမ်ၸိုင်ႈမိူင်းဢမေႇရိၵႃႇၼၼ်ႉၶႃႈၼေႃႈ။ ၵမ်းၼႆႉ ႁႃးမၢတ်ႉၶဝ်ၼႆႉ သမ်ႉတႅၵ်ႇၵၼ်ၶႃႈ။ ဝၼ်းမိူဝ်ႈၼႆႉ သမ်ႉၶိုၼ်းမီးပၼ်ႁႃၵၼ်ၶိုၼ်း ၼႂ်းႁႃးမၢတ်ႉၶဝ်ၼင်ႇၵၼ်။ ၶဝ်ဢမ်ႇပဵင်းပေႃးၸႂ်ၼိူဝ်ၵၼ်ၼၼ်ႉၶႃႈၼေႃႈ။ ထႅင်ႈၽၢႆႇၼိုင်ႈၵေႃႈ ႁဵတ်းသင်လႄႈ ႁဝ်းတေႃႇသူႈမႃးထိုင်တၢၼ်ႇၼႆႉယဝ်ႉ သူသမ်ႉၵႂႃႇယုမ်ႇဢမေႇရိၵၢၼ်ႇ သူသမ်ႉၵႂႃႇယုမ်ႇဢိသရေး သူသမ်ႉတေၵိုတ်းတိုၵ်း ၼႆၶႃႈဝႃႈၼေႃႈ။ ႁႃးမၢတ်ႉၼႆႉ တႅၵ်ႇၵၼ်ၵႂႃႇပဵၼ်သွင်ၵိူင်းၶႃႈၼႃႈ ၵမ်းၼႆႉၼႃႈ။ ႁႃးမၢတ်ႉၼႆႉ တႅၵ်ႇၵႂႃႇပဵၼ်သွင်ၵိူင်းၼႆႉၼႆ ၵိူင်းၼိုင်ႈၼႆႉ ႁဵတ်းႁိုဝ်ၵေႃႈ တေႃႇသူႈၵႂႃႇၵေႃႈဢမ်ႇပေႉ ၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ ႁၼ်လီၸွမ်း တူဝ်ႇၼႄႇထရမ်ႉ။ ၵမ်းၼႆႉ ပေႃးဝႃႈ ဢမ်ႇမီးတူဝ်ႇၼႄႇထရမ်ႉ ၶဝ်ၶိုၼ်ႈမႃး ဢမ်ႇမီးၸၢတ်ႈၸိုင်ႈလုမ်ႈၾႃႉၶဝ် ႁပ်ႉႁွင်းပႃး ဢမ်ႇမီးဢီးယိပ်ႉၶဝ် ဢမ်ႇမီးၵႃႇတႃႇၶဝ် ဢမ်ႇမီးၸေႃးတႅၼ်းၶဝ် ဢမ်ႇမီးၶဝ်ၸိူဝ်းၼႆႉ မႃးယူႇၵိုင်ႇၵၢင်ၼႆ ဢိသရေးၼႆႉ မၼ်းတိုၼ်းတေၵႂၢတ်ႇလၢင်ႉၵူႈပိုၼ်ႉတီႈ ၼႂ်းမိူင်းပႃႇလႅတ်ႉသတၢႆးၼေႃႈ ၼႂ်းပိုၼ်ႉတီႈၶွင်ႁႃးမၢတ်ႉၵုမ်းၵမ်ၼၼ်ႉ ဢိသရေးၼႆႉ တေၵႂၢတ်ႇလၢင်ႉတဵမ်တီႈ။ ယွၼ်ႉပိူဝ်ႈ လၢႆလၢႆမိူင်းၼၼ်ႉ ၼႄဝႃႈ ဢိသရေးၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉ ပဵၼ်ၵူၼ်းပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း လၢႆလၢႆမိူင်းၵေႃႈ ဢွၼ်ၵၼ်ၸီႉၼႃႈတမ်တႃဝႃႈ ဢိသရေးပဵၼ်ၵူၼ်းႁဵတ်းႁၢႆႉၵူၼ်းမိူင်းၼႆ။ ယွၼ်ႉပိူဝ်ႈၼၼ်လႄႈ ဢိသရေးၵေႃႈ မၼ်းမီးတၢင်းလိူၵ်ႈၵႄႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပေႃးတေသိုပ်ႇပႆၼိူဝ်သဵၼ်ႈတၢင်းဢၼ်ၼၼ်ႉတႄႉ ဢႃႇရပ်ႉၶဝ်ၵေႃႈ တေၽွမ်ႉၵၼ်မူတ်းယဝ်ႉ၊ မုသလိမ်ႇၶဝ်ၸိူဝ်းၼႆႉ တေၽွမ်ႉၵၼ်မူတ်းယဝ်ႉ။ ၵမ်းၼႆႉ ယူးရူပ်ႉၶဝ်ၸိူဝ်းၼႆႉၵေႃႈ တေႁဵတ်းႁႂ်ႈႁဝ်းၸိူဝ်းၼႆႉတႅၵ်ႇၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈဢိသရေးၼႆႉ ႁဵတ်းၸွမ်းၼႆၶႃႈ။ ဢၼ်ၼႆႉပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တုၵ်းယွၼ်းၶႃႈၼေႃႈ။ ၵမ်းၼႆႉ ဢၼ်ပဵၼ် ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းၶွင်ဢိသရေး ဢၼ်ၸွမ်ၽွင်းလူင်မိူင်းဢိသရေးၼၼ်ႉၵေႃႈ ယွမ်းႁပ်ႉယဝ်ႉၼႃႇ လွင်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တုၵ်းယွၼ်းၼၼ်ႉ ယဝ်ႉၵေႃႈ ယွမ်းထွၼ်တပ်ႉသိုၵ်း ယဝ်ႉၵေႃႈ ယွမ်းၵိုတ်းပၢင်တိုၵ်း ယဝ်ႉၵေႃႈ တေယွမ်းဢၢပ်ႈပၼ်တူဝ်ယိူဝ်ႇ။ ၵမ်းၼႆႉယွမ်းဢဝ်ၼႆႉ ၵမ်းၼႆႉ ႁႃးမၢတ်ႉၼႆႉ သုမ်ႇၼိုင်ႈၼႆႉ ယွမ်းဢဝ်ၶႃႈၼႃႇ။ ၵမ်းၼႆႉ တၢင်းဢၼ်ယွမ်းလႄႈ တၢင်းဢၼ်ဢမ်ႇၶႂ်ႈယွမ်းၼၼ်ႉ ၶိုၼ်းတေတေႃႇသူႈၵၼ်ၶိုၼ်းၶႃႈၼေႃႈ။ တေၶိုၼ်းပဵၼ်ပၢင်တိုၵ်းယႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ မၼ်းတေပဵၼ်ၸုမ်းတၵ်ႉမုတ်ႉၼႆၶႃႈၼေႃႈ။ ၸုမ်းတၵ်ႉမုတ်ႉၼႆႉ မၼ်းၸင်ႇဝႃႈ မၼ်းပဵၼ် ၼႂ်းႁူဝ်ၼႃႈၶဝ် ၼႂ်းၵူၼ်းႁိူၼ်းၶဝ်ၼၼ်ႉ မၼ်းပဵၼ်ႁူဝ်ၼႃႈသုင်သုတ်း ယဝ်ႉၵေႃႈ ႁၢင်ႈႁႅၼ်းဝၢင်းၽႅၼ်ဝႆႉ ၸုမ်းယိပ်းၵွင်ႈၵၢင်ႇၼၼ်ႉၶႃႈၼေႃႈ။ ႁၢင်ႈႁႅၼ်းဝၢင်းၽႅၼ်ဝႆႉ ၸုမ်းယိပ်းၵွင်ႈၵၢင်ႇ။ မိူဝ်ႈလဵဝ်ၼႆႉ ႁွင်ႉၵူၼ်းမၼ်းမႃးၼႆႉ တေမီးမွၵ်ႈ 7000 ၵေႃႉယဝ်ႉၶႃႈၼေႃႈ။ ယဝ်ႉၵေႃႈ ၸႅၵ်ႇၵၼ်ယူႇၼႂ်းသၼ်ၵႃႇသႃႇ။ မၢင်ၵေႃႉၵေႃႈ သႂ်ႇသိူဝ်ႈၶူဝ်းသိုၵ်း၊ မၢင်ၵေႃႉၵေႃႈ သႂ်ႇသိူဝ်ႈၶူဝ်းၵူၼ်းမိူင်း။ ပေႃးႁဵတ်းၸိူင်ႉၼႆၼႆ ႁႃးမၢတ်ႉၼင်ႇၵၼ် တိုၼ်းမၢင်ၵၼ်ၶိုၼ်းၼေႃႈ။ ပေႃးႁႃးမၢတ်ႉၼင်ႇၵၼ် မၢင်ၵၼ်ၶိုၼ်းၼႆ ၵမ်းၼႆႉ ၽၢႆႇၼိုင်ႈၵေႃႈ တေဢဝ်တၢင်းၸွႆႈထႅမ် တၢင်းတႃဝၼ်းတူၵ်းၶဝ်၊ ၼၼ်ႉၵေႃႈ တေဢဝ်တၢင်းၸွႆႈထႅမ် တီႈဢိသရေးၼေႃႈ။ ၵမ်းၼႆႉ ႁႃးမၢတ်ႉ တီႈၵိုတ်းၸိူဝ်းၼၼ်ႉၵေႃႈ တေလႆႈထုၵ်ႇတၢင်းဢိသရေးၶဝ် ၵႂၢတ်ႇလၢင်ႉထႅင်ႈၼႃႇ။ ယဝ်ႉၵေႃႈ လူင်ပွင်ၸိုင်ႈပႃႇလႅတ်ႉသတၢႆးၼၼ်ႉၵေႃႈ တေၸၢင်ႈႁူမ်ႈမိုဝ်းၵၼ်ထႅင်ႈလႄႈ မိပ်ႇၼႃႇ။ ၶဝ်ၼႆႉ တေမီးမိူဝ်ႈလဵဝ်ၼႆႉ မိူဝ်ႈဝႃးမႃး မိူဝ်ႈၼႆႉ ၶဝ်ၸူႉၵူၼ်းၶဝ်လႆႈ 7000 ၵေႃႉယဝ်ႉၶႃႈၼႃႇ။ 7000 ၵေႃႉၼႆႉၵေႃႈ ၸႅၵ်ႇၸၢႆႇတီႈယူႇၵၼ်ယဝ်ႉၵေႃႈ ဢဝ်ၶိူင်ႈၵွင်ႈၵၢင်ႇဢၢပ်ႈပၼ်ယဝ်ႉ။ ၵမ်းၼႆႉ ၶဝ်ၵေႃႈၶိုၼ်းႁွင်ႉၵူၼ်းၶဝ် ၽႂ်ၽွမ်ႉ တႃႇတေဝၢင်းၶိူင်ႈၵွင်ႈၵၢင်ႇ၊ ၽႂ်ဢမ်ႇၽွမ်ႉ တႃႇတေဝၢင်းၶိူင်ႈၵွင်ႈၵၢင်ႇၼႃႇ။ ပေႃးဝႃႈၽွမ်ႉ တႃႇတေဝၢင်းၶိူင်ႈၵွင်ႈၵၢင်ႇ ပွင်ႇဝႃႈပဵၼ်ၽူႈၶဵၼ်ၶဝ်ၼၼ်ႉၶႃႈၼေႃႈ။ ပေႃးဝႃႈ ၸုမ်းလႂ်ဢမ်ႇၶႂ်ႈဝၢင်းၶိူင်ႈၵွင်ႈၵၢင်ႇ ႁႂ်ႈမႃးႁူမ်ႈၵၼ်ၼႆ ပွင်ႇဝႃႈ ၶဝ်တိုၼ်းတေမၢင်ၵၼ်ၶိုၼ်းၼေႃႈ၊ ၶဝ်တေမၢင်ၵၼ်ၶိုၼ်းၼေႃႈ။ ပေႃးမၢင်ၵၼ်ၶိုၼ်းၼႆၼႆ ဢိသရေးၵေႃႈလီ ဢမေႇရိၵၢၼ်ႇၵေႃႈလီ လၢႆလၢႆမိူင်းၵေႃႈ တေၶူမ်ႈၵၼ်သေလႄႈ မၢင်ပႅတ်ႈၸုမ်းၼႆႉၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းသမ်ႉ မိူဝ်းယူႇၼႂ်းပိုၼ်ႉတီႈ ၶဝ်သမ်ႉယူႇၼႂ်းၵႄႈၵၢင်ၵူၼ်းမိူင်းၶႃႈၼႃႇ။ ၵမ်းၼႆႉ ၶဝ်တေၼုင်ႈၶူဝ်းၵူၼ်းမိူင်းၼႆႉ ယိပ်းၵွင်ႈၶႃႈၼေႃႈ။ ဢၼ်ၼၼ်ႉတႄႉ တေၸၢင်ႈႁဵတ်းႁႂ်ႈၶိုၼ်းပဵၼ်ပၢင်တိုၵ်းယႂ်ႇထႅင်ႈၵမ်းၼိုင်ႈၵေႃႈ ပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းဝႃႈ ဝၢႆးသေမိူဝ်ႈၽုၵ်ႈၼေႃႈ၊ မိူဝ်ႈၽုၵ်ႈၼႆႉ ၶဝ်တေဢုပ်ႇၵၼ်တီႈမိူင်းဢီးယိပ်ႉ။ ဢီးယိပ်ႉၼႆႉ ပဵၼ်ၸဝ်ႈတႃႇၼႃႉလူင် မၼ်းပဵၼ်ၸဝ်ႈႁိူၼ်း ႁွင်ႉလၢႆလၢႆမိူင်းမႃးဢုပ်ႇၵၼ်။ ယဝ်ႉၵေႃႈ ႁွင်ႉတူဝ်တႅၼ်းၶွင်ႁႃးမၢတ်ႉၶဝ် တူဝ်တႅၼ်းဢိသရေးၶဝ် ဢုပ်ႇၵၼ်ၼေႃႈ တီႈမိူင်းဢီးယိပ်ႉၼႆႉ မိူဝ်ႈၽုၵ်ႈၼႆႉၶဝ် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ တေၶဝ်ႈမႃးပဵၼ်ၽူႈၼမ်းၸိုင်ႈၼေႃႈ၊ ႁွင်ႉဝႃႈပရထၢၼ်ၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ တေၶဝ်ႈမႃးတီႈၼႆႈ တေမီးၽူႈမီးဢႃႇၼႃႇ လၢႆလၢႆမိူင်းၶႃႈၼေႃႈ တေၶဝ်ႈမႃးတီႈၼႆႈ။ ၵမ်းၼႆႉ ပေႃးဝႃႈတူၵ်းလူင်းၵၼ် လႆႈၸႂ်ၵၼ်ယဝ်ႉ ၶၵ်ႉတွၼ်ႈလူလႆႈဝၢင်းၵွင်ႈၵၢင်ႇဝႆႉၼႆ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ ႁႂ်ႈဝၢင်းၵွင်ႈၵၢင်ႇ။ ပေႃးဝႃႈ ဢမေႇရိၵၢၼ်ႇၼၼ်ႉ ႁႂ်ႈႁႃးမၢတ်ႉၼႆႉ ဝၢင်းၵွင်ႈၵၢင်ႇတင်းသဵင်ႈၶႃႈၼေႃႈ၊ ပွင်ႇဝႃႈ တေဢမ်ႇလႆႈၵိုတ်းသေၸုမ်းယိပ်းၵွင်ႈၵၢင်ႇ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈ တေၶတ်းလိူၵ်ႈဢဝ် ၵူၼ်းမီးပိင်ႇၺႃႇ ၼမ်ႉၵတ်ႉတၢင်းၶႅၼ်ႇ ၼႂ်းမိူင်းပႃႇလႅတ်ႉသတၢႆးၼၼ်ႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈၸူဝ်ႈၶၢဝ်းဝႆႉ။ ၵမ်းၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ဢႃႇရပ်ႉၶဝ်ၼေႃႈ၊ ဢႃႇရပ်ႉၼႆႉ မၢႆထိုင်မိူင်းမုသလိမ်ႇ မိူင်းၵလႃးတင်းလၢႆၼၼ်ႉၶႃႈၼေႃႈ။ ဢႃႇရပ်ႉၶဝ်ၼႆႉ ၶဝ်ၸိူဝ်းၼႆႉၵေႃႈ တေၸွႆႈထႅမ်ၵၢၼ်ငိုၼ်း တႃႇတေၶိုၼ်းမႃးမႄးပူၵ်းပွင်ႁိူၼ်းယေး ဢၼ်တီႈလႆႈလူႉၵွႆၵႂႃႇ တင်းၼမ်တင်းလၢႆၼၼ်ႉၶႃႈၼေႃႈ။ ၶဝ်ၸိူဝ်းၼႆႉ တေမႃးႁူမ်ႈၵၼ် ၵူၺ်းၵႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ တေပဵၼ်ၵူၼ်းဢွၼ်ႁူဝ်ပိူၼ်ႈ ပဵၼ်ပရထၢၼ်ပိူၼ်ႈၼၼ်ႉၶႃႈၼေႃႈ၊ ပဵၼ်ၼႃႇယၵၶွင်ပိူၼ်ႈ တေဢွၼ်ႁူဝ်သုင်သုတ်း။ ၵမ်းၼႆႉႁမ်ႉ ဢၼ်ပဵၼ်ၸုမ်းႁႃးမၢတ်ႉၶဝ် ထႅင်ႈၸုမ်းၼိုင်ႈၼၼ်ႉ သမ်ႉဝႃႈ ယွၼ်ႉပိူဝ်ႈၶဝ်တႅၵ်ႇၵၼ်ၵႂႃႇပဵၼ်သွင်ၵိူင်းၶႃႈ မိူဝ်ႈလဵဝ်ၶႃႈၼေႃႈ။ ၵိူင်းၼိုင်ႈၼႆႉ မၼ်းယွမ်းႁပ်ႉလွင်ႈ တူဝ်ႇၼႄႇထရမ်ႉၶဝ် ယွမ်းႁပ်ႉလွင်ႈတၢင်ႇမိူင်းၶဝ် တႃႇတေၶဝ်ႈမႃးၵႄႈၶႆပၼ်ႁႃပၼ် ၼႂ်းမိူင်းပႃႇလႅတ်ႉသတၢႆး။ ၵူၺ်းၵႃႈ ၼႂ်းထႅင်ႈၸုမ်းၼိုင်ႈၼႆႉသမ်ႉ ၸုမ်းတၵ်ႉမုတ်ႉၶဝ်ၼႆႉၶႃႈ ၶဝ်သမ်ႉဝႃႈ တိုၼ်းတေဢမ်ႇယွမ်းႁႂ်ႈသိုၵ်းမိူင်းလႂ် ၶဝ်ႈမႃးၵႄႈၶႆပၼ်ႁႃ ၼႂ်းမိူင်းပႃႇလႅတ်ႉသတၢႆး။ ပဵၼ်ႁိုဝ်ၵေႃႈ တိုၼ်းတေႁႂ်ႈၵူၼ်းမိူင်းပႃႇလႅတ်ႉသတၢႆးၼႆႉ ၵႄႈၶႆႁင်းၵူၺ်းၼႆ။ ပေႃးၶဝ်ႁဵတ်းၸိူင်ႉၼၼ်ၼႆ ပေႃးၶဝ်ၵႄႈၶႆႁင်းၵူၺ်းၼႆ ၸိူင်ႉႁိုဝ်ၵေႃႈ မၼ်းၵႄႈၶႆလႆႈယူႇၶႃႈ။ ၸိူင်ႉႁိုဝ်ၼႆ ႁိူၼ်းယေးၼႆႉ ဢိသရေးၶဝ်ယိုဝ်းလႅဝ်ပႅတ်ႈမူတ်းယဝ်ႉၶႃႈ သုၼ်ႇယႂ်ႇၶႃႈၼေႃႈ။ ၼႂ်းႁူဝ်ပၢၵ်ႇၼႆႉ 80 ပုၼ်ႈၼေႃႈ လိူဝ်ၵေႃႈမွၵ်ႈ 20 ပုၼ်ႈၵူၺ်း။ ၵမ်းၼႆႉ မၢၵ်ႇၶဝ်ႈတဝ်ႈၼမ်ႉ ဢၼ်တီႈၽုၵ်ႇတီႈသွမ်ႈၼၼ်ႉ မၼ်းမီးဢႃႉၼႃႇ မၼ်းလူႉလႅဝ်မူတ်းယဝ်ႉ။ ပေႃးဝႃႈ ယူႇၶရဵၼ်းၼႆႉ ဢၼ်မၼ်းႁဵတ်းဢဝ်ၵူႈဝၼ်းၼႆႉ မၼ်းၸႂ်ႈႁဵတ်းၼိူဝ်လိၼ်ၼေႃႈ၊ မၼ်းႁဵတ်းတႂ်ႈလိၼ်ၶႃႈၼႃႇ၊ မၼ်းႁဵတ်းတႂ်ႈလိၼ်။ ယွၼ်ႉပိူဝ်ႈ သုၼ်ႇယႂ်ႇတီႈယူႇၶရဵၼ်းယူႇလွတ်ႈ ဝၼ်းမိူဝ်ႈၼႆႉၵေႃႈ ယူႇတႂ်ႈလိၼ်။ ၵၢၼ်ႁဵၼ်းၵၢၼ်သွၼ် တီႈယူႇၶရဵၼ်းၶဝ်သွၼ်ႁဵၼ်းလုၵ်ႈဢွၼ်ႇၶဝ် ဝၼ်းမိူဝ်ႈၼႆႉၵေႃႈ ၶဝ်သွၼ်ႁဵၼ်းတႂ်ႈလိၼ်ယဝ်ႉၼေႃႈ။ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ယူႇတႂ်ႈလိၼ်ၼႆႉလွတ်ႈၵႂႃႇ ယူႇတႂ်ႈဢူႇမူင်းၼၼ်ႉၶႃႈၼေႃႈ။ မၼ်းပဵၼ်ၵၢပ်ႈပၢၼ်ဢၼ်ထႅၵ်ႉၼူဝ်ႇလူဝ်ႇၵျီႇၼၼ်ႉၶႃႈၼေႃႈ။